မႂ်ႇသုင်ၶႃႈ သၢႆၼမ်ႉၵဵဝ်ႇၶႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈယူႇၶႃႈဢေႃႈ။ ၵူၼ်းႁဝ်းၶႃႈ ၼႂ်းလုၵ်ႈၵမ်ႇၽႃႇၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းဢမ်ႇမိူၼ်ၵၼ်ၶႃႈ။ ဝၼ်းၼႆႉၵေႃႈ ၶႃႈႁဝ်းတေဢဝ် ၵူၼ်းဢၼ်လၢၵ်ႇလၢႆး ႁႃႈၵေႃႉၼၼ်ႉသေ တေမႃးၶႆႈၼႄပီႈၼွင်ႉႁဝ်းၵႂႃႇၶႃႈဢေႃႈ။ မၢႆၼိုင်ႈ သူပ်းဢၼ်ယႂ်ႇ ဢမ်ႇၼၼ် ၵွင်ႈလိူဝ်ပိူၼ်ႈသုတ်း။ မၼ်းၸၢႆးတႄႉၵေႃႈ ယူႇတီႈဢႃႇၾရိၵ ၸိုဝ်ႈမၼ်းၸၢႆးတႄႉၵေႃႈ ႁွင်ႉဝႃႈ ၾရႅၼ်ႇသၵူဝ်ႇၶႃႈဢေႃႈ။ မၼ်းၸၢႆးဢႃသူပ်းလႆႈ ပေႃးမီး 17 သႅၼ်ႇတီႇမီႇတႃႇၶႃႈဢေႃႈ။ ပေႃးဝႃႈမၼ်းၸၢႆးဢႃသူပ်းမႃး ပေႃးၼႆၸိုင် မိူၼ်ၵၼ်တင်းသူပ်းမႃႉၼမ်ႉၶႃႈဢေႃႈ။ တူၺ်းတူၺ်းၶႃႈ။ ၵမ်ႈၽွင်ႈၵေႃႈ လီၵူဝ်မၼ်းၸၢႆး။ တူၺ်းၶႃႈ ပီႈၼွင်ႉႁဝ်းၶဝ် ၵူဝ်ႇၵႃႇၵူဝ်ႇလႃႇ ၼိုင်ႈတဝ်ႈ သႂ်ႇၶဝ်ႈလႆႈၼႂ်းသူပ်းမၼ်း ငၢႆႈငၢႆႈၵူၺ်း။ ယွၼ်ႉၼၼ်လႄႈ ထုၵ်ႇမၵ်းမၼ်ႈဝႃႈ ပဵၼ်ၵူၼ်းသူပ်းၵွင်ႈလိူဝ်ပိူၼ်ႈသုတ်းၶႃႈဢေႃႈ။ မၢႆသွင် ၼၢင်းယိင်းဢၼ်တႃၵိူတ်ႇဢွၵ်ႇမႃးလႆႈလိူဝ်ပိူၼ်ႈသုတ်းၼႂ်းလုမ်ႈၾႃႉ။ ၸိုဝ်ႈမၼ်းၼၢင်းတႄႉၵေႃႈ ႁွင်ႉဝႃႈ ၵိပ်ႉသ် ၵရုၼ်းမႅၼ်ႇၶႃႈဢေႃႈ။ မၼ်းၼၢင်းတႄႉၵေႃႈ ဢဝ်တႃမၼ်းၵိူတ်ႇဢွၵ်ႇမႃးလႆႈ 12 မီႇလီႇမီႇတႃႇၶႃႈဢေႃႈ။ ဢၼ်မၼ်းပဵၼ်ၸိူင်ႉၼႆၵေႃႈ ဢမ်ႇၸႂ်ႈဝႃႈပဵၼ်မႃးၼႂ်းသၼ်ႇထေႇၶႃႈ။ မၼ်းၼၢင်းလၢတ်ႈတႄႉၵေႃႈ ယွၼ်ႉထုၵ်ႇႁႅမ်တီႈၵွၵ်းႁူဝ်မၼ်းႁႅင်းလႄႈ ႁဵတ်းႁႂ်ႈမၼ်းပဵၼ်ၵႂႃႇၸိူင်ႉၼႆၶႃႈဢေႃႈ။ မၼ်းၼၢင်းလၢတ်ႈဝႃႈ လႆႈထိင်းမၢၵ်ႇတႃမၼ်းတႄႉတႄႉၵွၼ်ႇ ယွၼ်ႉဝႃႈၵူဝ်ပိူၼ်ႈၵူဝ်မၼ်းၵႂႃႇ။ ယွၼ်ႉၼၼ်လႄႈ ၼႂ်းၵမ်ႇၽႃႇၼႆႉ ထုၵ်ႇမၵ်းမၼ်ႈဝႃႈ ပဵၼ်ၼၢင်းယိင်းဢၼ်တႃၵိူတ်ႇဢွၵ်ႇမႃးလႆႈလိူဝ်ပိူၼ်ႈသုတ်းၶႃႈဢေႃႈ။ တူၺ်းတူၺ်းၶႃႈ ပီႈၼွင်ႉၶဝ်။ မၢႆသၢမ် ၵူၼ်းၸၢႆးဢၼ်မီးပတ်းတူဝ်ၵူၺ်း။ မၼ်းၸၢႆးတႄႉၵေႃႈ ပဵၼ်ၵူၼ်းတူၵ်းၵီႇတႃႇလဵၼ်ႈဢဵၼ်ႁႅင်းတီႈဢမေႇရိၵၢၼ်ႇၶႃႈဢေႃႈ။ ၸိုဝ်ႈမၼ်းၸၢႆးတႄႉၵေႃႈ ၶႃႈဢမ်ႇလႆႈၶေႃႈမုၼ်းမၼ်းမႃးလႄႈလီၶႃႈ။ တႄႇၸဵမ်မိူဝ်ႈၵိူတ်ႇမႃး မၼ်းၸၢႆးဢမ်ႇမီးပွတ်းတႂ်ႈၶႃႈ။ ၵူၺ်းၵႃႈ မၼ်းၸၢႆးႁၢၼ်ႉၸႂ်ၸွမ်း ၸၢတ်ႈပၢၼ်မၼ်းဢၼ်ပဵၼ်ယူႇၶႃႈဢေႃႈ။ မၼ်းၸၢႆးၸႂ်ႉမိုဝ်းမၼ်းသေ လႅၼ်ႈ 60 ထတ်းၼႆႉ ၵူၺ်းၸႂ်ႉၶၢဝ်းယၢမ်း 4 သႅၵ်ႉၵၢၼ်ႉပၢႆပၢႆၵူၺ်းၶႃႈ။ ယွၼ်ႉၼၼ်လႄႈ ထုၵ်ႇမၵ်းမၼ်ႈဝႃႈ ပဵၼ်ၵူၼ်းဢဝ်မိုဝ်းသေ လႅၼ်ႈလႆႈဝႆးလိူဝ်ပိူၼ်ႈသုတ်းၵူၺ်းဢမ်ႇၵႃး ပဵၼ်ၵူၼ်းထုပ်ႉမူၺ်းထႅင်ႈၵွၼ်ႇ။ ဝၢႆးသေမၼ်းသုတ်းၸၼ်ႉၸွမ်ယဝ်ႉၼၼ်ႉ ၼႂ်းၸႄႈဝဵင်းၶဝ်ၼၼ်ႉ ၵူၼ်းတူၵ်းၵီႇတႃႇထုပ်ႉမူၺ်းၼၼ်ႉၵေႃႈ လႆႈသူးမၢႆၼိုင်ႈၵွၼ်ႇၶႃႈဢေႃႈ။ မၢႆသီႇ ၵူၼ်းၸၢႆးဢၼ်ပွၵ်ႉလိူဝ်ပိူၼ်ႈသုတ်းၼႂ်းလုမ်ႈၾႃႉ။ မၼ်းၸၢႆးတႄႉၵေႃႈ ယူႇဝႆႉတီႈမိူင်းၼီႇပေႃးၶႃႈဢေႃႈ။ ၸိုဝ်ႈမၼ်းၸၢႆးတႄႉၵေႃႈ ႁွင်ႉဝႃႈ ၶျၼ်ႇတရႃႇ။ တၢင်းသုင်မၼ်းၵူၺ်းမီး 54 သႅၼ်ႇတီႇမီႇတႃႇၵူၺ်းၶႃႈ။ တူဝ်လဵၵ်ႉသေ ႁုၼ်ႇႁၢင်ႈဢၼ်ၶႃႈႁဝ်းပၼ်သၢဝ်ၶႃႈႁဝ်းၵွၼ်ႇၶႃႈဢေႃႈ။ ၼမ်ႉၼၵ်းမၼ်းၸၢႆးၵေႃႈ ၵူၺ်းမီး 12 ၵီႇလူဝ်ႇၵရမ်ႇၵူၺ်းၶႃႈ။ မၼ်းၸၢႆးလႆႈၵိူတ်ႇမႃးတီႈၼႃႈႁိူၼ်းၵူၼ်းၽၢၼ်ၵူၺ်းဢမ်ႇၵႃး မိူဝ်ႈဢႃႇယုလႆႈ 12 ၼၼ်ႉၵေႃႈ လႆႈပဵၼ်လုၵ်ႈဢွၼ်ႇၽၢၼ်ပေႃႈမႄႈၵေႃႈၶႃႈဢေႃႈ။ ၽွင်းၼင်ႇၼၼ်ၵူၺ်းၶႃႈ မၼ်းၸၢႆးၵေႃႈ ဢမ်ႇၸၢင်ႈသုင်ၶိုၼ်ႈမႃးယဝ်ႉၶႃႈဢေႃႈ။ မၼ်းၸၢႆးလႆႈထုၵ်ႇမၵ်းမၼ်ႈဝႃႈ ပဵၼ်ၵူၼ်းဢၼ်ပွၵ်ႉလိူဝ်ပိူၼ်ႈသုတ်းၼႂ်းလုမ်ႈၾႃႉၶႃႈဢေႃႈ။ ယွၼ်ႉၼၼ်လႄႈ ႁဵတ်းႁႂ်ႈၸၢတ်ႈပၢၼ်မၼ်းလႅၵ်ႈလၢႆႈၵႂႃႇၶႃႈဢေႃႈ။ တူၺ်းတူၺ်းၶႃႈ ပီႈၼွင်ႉၶဝ်။ မၢႆႁႃႈ ၼိူဝ်ႉၼင်ဢၼ်ယၢၼ်းလႆႈလိူဝ်ပိူၼ်ႈသုတ်းၼႂ်းလုမ်ႈၾႃႉ။ မၼ်းၸၢႆးၼႆႉၵေႃႈ ပဵၼ်ၵူၼ်းဢိင်းၵလၢၼ်ႇၶႃႈဢေႃႈ။ ၸိုဝ်ႈမၼ်းၸၢႆးတႄႉ ႁွင်ႉဝႃႈ ၵရဵတ်ႉ ထူၼ်ႇၼႃႇၶႃႈ။ ၼိူဝ်ႉၼင်မၼ်းၸၢႆးၼႆႉ ယၢၼ်းၼၼ်ႉႁိုဝ်ၼႆ တူၺ်းၶႃႈ ပီႈၼွင်ႉၶဝ်။ ဢဝ်ၼိူဝ်ႉၼင်တီႈၶေႃးမၼ်းသေ ႁဵတ်းတၢင်မၢတ်ႉပေႃးလႆႈၶႃႈဢေႃႈ။ ၼိူဝ်ႉၼင်တီႈပုမ်မၼ်းၼၼ်ႉ ၸၼ်ဢွၵ်ႇမႃးလႆႈ 15 သႅၼ်ႇတီႇမီႇတႃႇၵွၼ်ႇၶႃႈ။ ၵူၼ်းတင်းၼမ်ထၢမ်မၼ်းဝႃႈ ပေႃးဝႃႈၸၼ်ၼိူဝ်ႉမႂ်းၸိုင် ၸွင်ႇမႂ်းၸဵပ်းယူႇႁႃႉ ထၢမ်မၼ်းၸၢႆးၶႃႈဢေႃႈ။ မၼ်းၸၢႆးတႄႉၵေႃႈလၢတ်ႈဝႃႈ ဢမ်ႇၸဵပ်းသင် ဝႃႈၼႆယူႇၶႃႈ။ မၼ်းၸၢႆးတႄႉၵေႃႈ ထုၵ်ႇမၵ်းမၼ်ႈဝႃႈ ပဵၼ်ၵူၼ်းဢၼ်ၼိူဝ်ႉၼင်ယၢၼ်းလိူဝ်ပိူၼ်ႈသုတ်းၼႂ်းလုမ်ႈၾႃႉၶႃႈဢေႃႈ။ ပဵၼ်ၶႃႈႁဝ်းၵူၺ်းၶႃႈဢေႃႈ ဢၼ်ဢမ်ႇထုၵ်ႇမၵ်းမၼ်ႈဝႃႈ ပဵၼ်ၵေႃႉဢၼ်မၼ်းႁၵ်ႉ။ ၸင်ႇၵွႆႈထူပ်းၵၼ်ထႅင်ႈၶႃႈၼေႃႈ။